ပၢၼ်ပဵၼ်ၽဝႃႉၵူၼ်းၼုမ်ႇၵေႃႉၼိုင်ႈသေ ၽၢတ်ႇယၢၼ်ဝၢၼ်ႈၵိူတ်ႇမိူင်းၼွၼ်း ၽၢတ်ႇယၢၼ်ပေႃႈမႄႈပီႈၼွင်ႉ ဢူၺ်းၵေႃႉဢူၺ်းသဵင်ႈ ၽၢတ်ႇယၢၼ်တီႈဢၼ်ႁဝ်းၶႃႈ ယၢမ်ႈယူႇသဝ်းၵိၼ် ၸဵမ်မိူဝ်ႈလဵၵ်ႉမႃး သေမႃးယူႇထၢင်ႇသဝ်း မိူင်းၼိုင်ႈမိူင်း ၵေႃႈဢမ်ႇၸႂ်ႈလွင်ႈငၢႆႈငၢႆႈၼႃႇ။ ၽဝႃႉဢၼ်လႆႈမႃးႁဵၼ်းပၢႆးပိၺ်ႇၺႃႇမိူင်းပိူၼ်ႈလႄႈသင် မႃးႁဵတ်းၵၢၼ်ငၢၼ်းလႄႈသင် ၵေႃႈမီးလွင်ႈလႆႈၸိူဝ်းလႆႈယၢင်ႇ ဢၼ်တုမ်ႉတိူဝ်ႉ လွင်ႈၼႂ်းဢူၵ်းၼႂ်းၸႂ်ၵေႃႈမီးတင်းၼမ်တင်းၼမ်။ လိူဝ်သေ မုင်ႈမွင်းတႃႇ ဢၼႃႇၶူတ်ႉတူဝ်ၸဝ်ႈၵဝ်ႇ ၼင်ႇႁိုဝ်ပေႃးတေမီးလွင်ႈၶိုၼ်ႈယႂ်ႇ ၼင်ႇႁိုဝ်ပေႃးတေမီးလွင်ႈမၢၵ်ႈမီးလီၵႂႃႇဝၼ်းတႃႇမိူဝ်းၼႃႈသေလႄႈ ယၢပ်ႇၶၼ်ၸႂ်ႁိုဝ် ထူပ်းလွင်ႈပၼ်ႁႃၵေႃႈ ယိုၼ်ႈဢူၵ်းသေလႄႈ တေႃႇသူႈၵႂႃႇၵူႈဝၼ်းဝၼ်း။ မိူဝ်ႈၽွင်းႁဝ်းၶႃႈ ပဵၼ်ၵူၼ်းၼုမ်ႇသေလႄႈ မႃးႁဵၼ်းပၢႆးပိၺ်ႇၺႃႇမိူင်းၼိုင်ႈမိူင်းၼႆၵေႃႈ ဢၼ်ႁဝ်းၶႃႈတေလႆႈမႃးထူပ်းၼႆၵေႃႈ ပၼ်ႁႃလၢႆၸိူဝ်းလၢႆယၢင်ႇ မႃးယူႇၼႂ်းသင်ၶူမ်းမႂ်ႇမႂ်ႇ ၵွပ်ႈပိူဝ်ႈဝႃႈ လွင်ႈၽႃႇသႃႇၵႂၢမ်းလၢတ်ႈ လွင်ႈတူင်ႉၼိုင်လႄႈသင် လွင်ႈၵူၼ်းလၢႆၸိူဝ်းလၢႆယၢင်ႇ မိူၼ်ၸိူင်ႉၼင်ႇႁဝ်းၶႃႈမႃးႁဵၼ်းၼႆၵေႃႈ ႁဝ်းၶႃႈတေလႆႈမီးဢူၺ်းၵေႃႉလၢႆၸိူဝ်းလၢႆယၢင်ႇ တေလႆႈထူပ်းၺႃးၵူၼ်းလၢႆၸိူဝ်းလၢႆယၢင်ႇ မၢင်ၵေႃႉယူႇၵေႃႉတီႈၵေႃႉတၢင်း ပဵၼ်ၵေႃႉပေႃႈၵေႃႉမႄႈ ပၢႆးဝူၼ်ႉႁဝ်းၶႃႈၵေႃႈတေဢမ်ႇမိူၼ်ၵၼ် လွင်ႈလၢတ်ႈလွင်ႈၸႃႁဝ်းၵေႃႈတေဢမ်ႇၶဝ်ႈၵၼ်ၵေႃႈတေမီး။ ၵူၺ်းၵႃႈဝႃႈ ၼႂ်းမိူဝ်ႈၽွင်းႁဝ်းတိုၵ်ႉလႆႈႁဵၼ်း မိူဝ်ႈၽွင်းႁဝ်းၶႃႈမႃးယူႇတီႈမိူင်းၼိုင်ႈမိူင်းဝႃႈၼၼ်ႉ ႁဝ်းၶႃႈတိုၼ်းတေလႆႈပၼ်ႁႅင်းၸႂ်တူဝ်ၸဝ်ႈၵဝ်ႇသေလႄႈ သိုပ်ႇယၢင်ႈၵႂႃႇ ၼင်ႇႁိုဝ်ဢၼႃႇၶူတ်ႉ ၼင်ႇႁိုဝ်လွင်ႈမုင်ႈမွင်းတူဝ်ၸဝ်ႈၵဝ်ႇ ပေႃးတေတဵမ်ထူၼ်ႈ။ မိူၼ်ၸိူင်ႉၼင်ႇၸဝ်ႈၶဝ်ၶႃႈၼႆႉ မႃးႁဵၼ်းပၢႆးပိၺ်ႇၺႃႇတီႈမိူင်းထႆး ဢၼ်ၼၼ်ႉၼႃႇၵေႃႈ ဢမ်ႇၸႂ်ႈဝႃႈတဵမ်ထူၼ်ႈသေလႄႈမႃး ဢမ်ႇၸႂ်ႈဝႃႈမီးၵူၼ်းၵမ်ႉထႅမ်သေလႄႈမႃး ဢမ်ႇၸႂ်ႈဝႃႈပဵၼ်ၵူၼ်းမၢၵ်ႈမီးသေလႄႈမႃး ၵွပ်ႈပိူဝ်ႈဝႃႈ ဝူၼ်ႉဝႃႈတႃႇဝၼ်းတႃႇမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈပေႃးတေမီးၼမ်ႉၵတ်ႉတၢင်းၶႅၼ်ႇ ၼင်ႇႁိုဝ်ႁဝ်းၶႃႈပေႃးတေ သိူဝ်တႆသိူဝ်တႅၼ်း လႅၼ်းတႆလႅၼ်းပုတ်ႈ မိူၼ်ၸိူင်ႉၼင်ႇၵႂၢမ်းပူႇမွၼ်ႁဝ်းဝႃႈ ၼင်ႇႁိုဝ်ႁဝ်းၶႃႈပေႃးတေပၼ်တၢင်းႁူႉပၢႆးပိၺ်ႇၺႃႇ တီႈၼေႃႇတႅၼ်းၶိူဝ်းႁဝ်းၶႃႈ ၼင်ႇႁိုဝ်ပေႃးတေလႆႈမီးတၢင်းႁူႉၼမ်ႉၵတ်ႉတၢင်းၶႅၼ်ႇ ႁဝ်းၶႃႈၵေႃႈ ၸွမ်းၼင်ႇယိူင်းဢၢၼ်းတူဝ်ၸဝ်ႈၵဝ်ႇၵေႃႈ သိုပ်ႇယၢင်ႈၵႂႃႇတၢင်းၼႃႈသေလႄႈ တီႈၼႂ်းၽဝၸၢတ်ႈပၢၼ် ႁဝ်းၶႃႈပဵၼ်ၵူၼ်းၼုမ်ႇၼႆႉ လွင်ႈပၼ်ႁႃႁဝ်းၶႃႈၵေႃႈထူပ်းယူႇၶႃႈၼႃႇ။ မၢင်ပွၵ်ႈ သူၵေႃႈတေႁၼ်ႁဝ်းမီးလွင်ႈယုမ်ႉၶူဝ် လွင်ႈၵျေႃႇသိူဝ်းၸႂ် ၽၢႆႇတၢင်းလင်တႄႉ လွင်ႈတိူဝ်ႉဢူၵ်းတိူဝ်ႉၸႂ်ၵေႃႈမီးတင်းၼမ်တင်းလၢႆ။ မိူၼ်ႁဝ်းၶႃႈဢူၺ်းၵေႃႉဢူၺ်းသဵင်ႈၼႆႉ မၢင်ၵေႃႉယူႇလႆႈၶႃႈ မၢင်ၵေႃႉယူႇမိူင်းၵိုင် ၵေးသီး ယူႇလႆႈတီႈလႆႈတၢင်း ယူႇမိူင်းထႆးၼႃႇၵေႃႈ လႆႈမႃးႁဵၼ်းႁူႉၸွမ်းၵၼ် လႆႈပဵၼ်ဢူၺ်းၵေႃႉလီၵၼ်ၵေႃႈတေမီး မၢင်ၵေႃႉၵေႃႈလႆႈႁူႉၸၵ်းၵၼ်သေလႄႈ ၽၢတ်ႇယၢၼ်ၵၼ်ၵေႃႈမီး။ ၵွပ်ႈပိူဝ်ႈဝႃႈ ၼႂ်းၶၢဝ်းတၢင်းႁဝ်းၶႃႈႁဵၼ်း 4 ပီ ႁဝ်းၶႃႈၵေႃႈတေလႆႈထူပ်းတင်းၼမ်တင်းလၢႆၶႃႈၼေႃႈ။ သင်ၶူမ်းမႂ်ႇမႂ်ႇ ၶူးဝႃးဢႃႇၸၢၼ်ႇ လၢႆၸိူဝ်းလၢႆယၢင်ႇ ၵူႈလွင်ႈလွင်ႈ မၼ်းၵေႃႈပၼ်တွၼ်ႈသွၼ်ႁဝ်းၶႃႈ။ ဢမ်ႇၼၼ် ၼွၵ်ႈၵၢၼ်ႁဵၼ်းႁဝ်းႁိုဝ် တီႈၼႂ်းဝတ်ႉၼႂ်းဝႃးႁဝ်း တီႈၼႂ်းဢၼ်ႁဝ်းၶႃႈထူပ်း ၼႂ်းတူဝ်ဝူင်းႁဝ်းၶႃႈ တီႈၼႂ်းမိူင်းထႆးၼၼ်ႉ ႁဝ်းၶႃႈတေလႆႈထူပ်းလၢႆၸိူဝ်းလၢႆယၢင်ႇ ဢမ်ႇဝႃႈၵူၼ်းလီ ဢမ်ႇဝႃႈၵူၼ်းႁၢႆႉ တီႈၼႂ်းၽဝၸၢတ်ႈပၢၼ်ႁဝ်းၶႃႈ တိုၼ်းတေထူပ်း။ လိူဝ်သေဝႃႈ တီႈၼႂ်းဢွင်ႇၽဝၸၢတ်ႈပၢၼ်ႁဝ်းၶႃႈ မၼ်းတိုၼ်းတေလႆႈထူပ်းလၢႆၸိူဝ်းလၢႆယၢင်ႇ။ ဢၼ်ႁဝ်းၶႃႈ မႃးလဵပ်ႈႁဵၼ်းၵၢၼ်ဝၢၼ်ႈမိူင်းထႆးၼႆႉၵေႃႈ ၵွပ်ႈပိူဝ်ႈဝႃႈ မုင်ႈမွင်းတႃႇဢၼႃႇၶူတ်ႉ ဝၼ်းၼၼ်ႉမိူဝ်းၼႃႈ ပေႃးတေမီးလွင်ႈၶိုၼ်ႈယႂ်ႇသေလႄႈ ၶတ်းၸႂ်မႃးႁဵၼ်း။ တႄႇဝႃႈ တဵမ်ထူၼ်ႈႁႃႉၼႆၵေႃႈ ဢမ်ႇပႆႇတဵမ်ထူၼ်ႈၶႃႈၼေႃႈ တိုၵ်ႉလႆႈၶတ်းၸႂ်။ ယွၼ်ႉပိူဝ်ႈ ဢၼ်ၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉ ႁဝ်းၶႃႈ ဢူၺ်းၵေႃႉဢူၺ်းသဵင်ႈ ယူႇၵေႃႉတီႈၵေႃႉတၢင်း လႆႈမႃးလဵပ်ႈႁဵၼ်းပိုၼ်ႉႁူႉ ၼႂ်းပၢႆးပိၺ်ႇၺႃႇ တီႈၸၼ်ႉၸွမ် ၼႆႉတေပဵၼ်ႁွင်ႈၼႄပိုၼ်းၶႃႈၼႃႇ။ ႁွင်ႈၼႄပိုၼ်း ၸဵမ်မိူဝ်ႈပၢၼ်ၵွၼ်ႇ သင်ဝႃႈမိူၼ်ၸိူင်ႉၼင်ႇမိူင်းထႆးၶဝ်ၼႆႉ ပိူၼ်ႈတေဢဝ်ၵႂၢမ်း ဢဝ်ၾိင်ႈငႄႈၾိင်ႈထုင်း ႁဵတ်းပဵၼ်တီႈႁႃငိုၼ်း သိမ်းပႃးၸွမ်းလွင်ႈၾိင်ႈငႄႈၾိင်ႈထုင်းပိူၼ်ႈ မိူၼ်ၸိူင်ႉၼင်ႇၾရင်ႇၶဝ် ၵူၼ်းၼွၵ်ႈမိူင်းၶဝ် ပိူၼ်ႈမႃးလႄႇ။ ဢၼ်ၸဝ်ႈၶဝ်လႆႈမႃးလႄႇၼႆႉၵေႃႈ ပဵၼ်ၶူဝ်းၶွင်မိူဝ်ႈၵွၼ်ႇၸိူဝ်းၼႆႉၶႃႈၼေႃႈ။ လွင်ႈၾိင်ႈငႄႈၾိင်ႈထုင်း ပူႇယႃႈတႃၼၢႆးႁဝ်းၶဝ် ယၢမ်ႈယူႇသဝ်းၸိုင်မႃးႁိုဝ်ၼႆ ပိူၼ်ႈၵေႃႈႁဵတ်းၼႄတီႈပိုၼ်းၸိူဝ်းၼႆႉၶႃႈၼေႃႈ။ ၵွပ်ႈၼၼ် ႁဝ်းၶႃႈ ဢူၺ်းၵေႃႉဢူၺ်းသဵင်ႈ လႆႈမႃးလႄႇသဝ်း မိူဝ်ႈပီပူၼ်ႉမႃးၸိူဝ်းၼႆႉၵေႃႈ တေဝႃႈဢမ်ႇပႆႇတဵမ်ပီၶႃႈၼႃႇ။ မိူဝ်ႈလဵဝ်ၵေႃႈ မၢင်တူၼ်ႈမၢင်ပႃးၵေႃႈ ယၢႆႉၵႂႃႇတီႈတၢင်းၸိူဝ်းၼႆႉ ၵၢၼ်ႁဵၼ်းႁဝ်းၵေႃႈဢမ်ႇပႆႇယဝ်ႉ တေဝႃႈဢူၺ်းၵေႃႉႁဝ်းၵေႃႈ လႆႈၽၢတ်ႇယၢၼ်ႁဝ်းၵႂႃႇ ၵေႃႈမီးတင်းၼမ်တင်းလၢႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼမ်ႉယၢတ်ႇပၢၼ်ဢွၼ်ႇႁဝ်းၶႃႈၵေႃႈ ယူႇၵေႃႉတီႈၵေႃႉတၢင်း မႃးႁူႉၸၵ်းမိုတ်ႈၵိုဝ်းၵၼ် မႃးလဵပ်ႈၵၼ်ႁဵၼ်းၸွမ်းၵၼ် သင်ဝႃႈၶၢဝ်းယၢမ်းႁဝ်းသုတ်းသဵင်ႈ ႁဝ်းၶႃႈတေလႆႈၽၢတ်ႇယၢၼ်ၵၼ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ် တီႈၼႂ်းၽဝၸၢတ်ႈပၢၼ်ႁဝ်းၵေႃႈ တွၼ်ႈၼၼ်ႉ ဢမ်ႇဝႃႈၵူၼ်းၵေႃႉဢၼ်ႁဝ်းႁၵ်ႉႁိုဝ် ဢမ်ႇဝႃႈၵူၼ်းၵေႃႉဢၼ်ၸင်းႁဝ်းႁိုဝ် ႁဝ်းၶႃႈၵေႃႈ တေဢမ်ႇလႆႈယူႇၸွမ်းၵၼ် တေႃႇၸူဝ်ႈသုတ်းပၢၼ်။ မိူဝ်ႈၽွင်းႁဝ်းထူပ်းၺႃး ၵူၼ်းၵေႃႉဢမ်ႇႁၼ်လီၼႂ်းႁဝ်းလႄႈသင်၊ မိူဝ်ႈၽွင်းႁဝ်းထူပ်းၺႃး ၵူၼ်းၵေႃႉဢၼ်ဢမ်ႇၵျိူၵ်ႈလွင်ႈႁဝ်းသင် ႁဝ်းယႃႇပေသူၼ်ၸႂ်လွင်ႈလၢတ်ႈလွင်ႈပၢႆးဝူၼ်ႉၶဝ်ၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ လွင်ႈၶေႃႈၵႂၢမ်းဢၼ်ၶဝ်ထၢင်ႇလဵၵ်ႉႁဝ်းၸိူဝ်းၼႆႉ ပေႃးဝႃႈႁဝ်းၵႂႃႇၵဵပ်းဝႆႉတီႈၼႂ်းၸႂ်ႁဝ်း ႁဝ်းတေမီးလွင်ႈထတ်းၸႂ်တူၵ်း။ ယွၼ်ႉပိူဝ်ႈၼၼ် တီႈၼႂ်းၸၢတ်ႈပၢၼ်ႁဝ်းၶဝ်ၵေႃႈ ႁဝ်းတေလႆႈပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ဢတ်ႉတႃႁိ ဢတ်ႉတၼေႃး ၼႃႇထေႃး ၼၼ်ႉၼေႃႈ ပိုင်ႈဢိင်တူဝ်ၸဝ်ႈၵဝ်ႇ။ မၢင်ၵေႃႉ လွင်ႈဢၼ်ႁဝ်းႁဵတ်းသၢင်ႈ မၼ်းတေဢမ်ႇမႅၼ်ႈၼႂ်းသၢႆတႃၶဝ်ၵေႃႈတေမီး၊ တေၶီႈၵႄႈသႄႉၼႄၵေႃႈတေမီး။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈဝူၼ်ႉတႃႇ ဢၼႃႇၶူတ်ႉတူဝ်ၸဝ်ႈၵဝ်ႇ တီႈၼႂ်းထႅင်ႈၶၢဝ်းတၢင်းလၢႆပီ 5 ပီ 10 ပီ ၼင်ႇႁိုဝ်ႁဝ်းပေႃးတေမီးၼမ်ႉၵတ်ႉတၢင်းၶႅၼ်ႇ ဝၼ်းလိုၼ်းမိူဝ်းၼႃႈၼႆၸိုင် ႁဝ်းၶႃႈတေလႆႈပၼ်ႁႅင်းတူဝ်ၸဝ်ႈသိုပ်ႇယၢင်ႈၵႂႃႇ။ ယွၼ်ႉပိူဝ်ႈၼၼ် ဢၼ်ၸဝ်ႈႁဝ်းၶႃႈ လႆႈမႃးၽၢတ်ႇယၢၼ်ပေႃႈမႄႈ ၽၢတ်ႇယၢၼ်လၢႆၸိူဝ်ႉလၢႆယၢင်ႇသေလႄႈ မႃးယူႇထၢင်ႇသဝ်းမိူင်းထႆးၼႆႉ ၵေႃႈဢမ်ႇၸႂ်ႈလွင်ႈငၢႆႈငၢႆႈၶႃႈၼႃႇ။ မိူၼ်ၸိူင်ႉၼင်ႇႁဝ်း မႃးလဵပ်ႈႁဵၼ်းတၢင်းႁူႉပၢႆးပိၺ်ႇၺႃႇ မိူၼ်ၸိူင်ႉတီႈၼႂ်း လၢႆတီႈလၢႆတၢင်းၶႃႈၼေႃႈ၊ ဢမ်ႇဝႃႈၼႂ်းၵဵင်းမႆႇ ၵဵင်းႁၢႆး တီႈၼႂ်းလမ်းပုၼ်းၼႃႇ ၸဝ်ႈၵေႃႈ ပေႃးလႆႈလဵပ်ႈႁဵၼ်းၸွမ်းၶူးဝႃးဢႃႇၸၢၼ်ႇၶဝ်ၼေႃႈ၊ ႁွင်ႈၼႄပိုၼ်းလွင်ႈဝၢၼ်ႈမိူင်းပိူၼ်ႈ ႁဵတ်းႁႂ်ႈၶိုၼ်ႈယႂ်ႇမၢၵ်ႈမီး ႁဵတ်းႁႂ်ႈမီးၵူၼ်းတၢင်ႇမိူင်းမႃးလႄႇတင်းၼမ်ၼႆႉ ၵွပ်ႈပိူဝ်ႈဝႃႈ ၵၢၼ်မိူင်းၼိုင်ႈမိူင်း ၵူၼ်းပူၵ်းပွင်မၼ်း လမ်ႇလွင်ႈၼႆၶႃႈၼႃႇၼေႃႈ။ ယဝ်ႉၵေႃႈ ၾိင်ႈငႄႈၾိင်ႈထုင်း ပူႇယႃႇတႃႇၼႃႇၶဝ်ၵေႃႈ သင်ဝႃႈ ၽူႈဢွၼ်ႁူဝ်မၼ်း သင်ဝႃႈ ၵူၼ်းၼုမ်ႇႁဝ်း ၽူႈယႂ်ႇၵူၼ်းၼုမ်ႇႁဝ်းၶဝ် ထတ်းသၢင်ႁဵတ်းပဵၼ် မၼ်းၵေႃႈတေပဵၼ်ႁွင်ႈၼႄပိုၼ်း မၼ်းၵေႃႈတေပဵၼ်တိုၵ်ႉတၢင်း ၸုင်ၸၢင်ႈဢၼႃႇၶူတ်ႉဝၢၼ်ႈမိူင်းႁဝ်း ၸုင်ၸၢင်ႈၼေႃႇတႅၼ်းၶိူဝ်းႁဝ်းၶဝ် မီးလွင်ႈၶိုၼ်ႈယႂ်ႇ ဝၢၼ်ႈမိူင်းႁဝ်းမႃး ၸႂ်ႈႁႃႉ ၵေႃႈလႆႈၶႃႈၼႃႇ။ ယွၼ်ႉပိူဝ်ႈၼႆ ဢၼ်ႁဝ်းၶႃႈ ဢူၺ်းၵေႃႉသေ ၸဝ်ႈတေလၵ်ႉၶူဝ်းၶွင်မႃးၼႃႇ။ သင်ဝႃႈပီၼႃႈလိုၼ်းမႃးၵေႃႈ ၵၢၼ်ႁဵၼ်းႁဝ်းၵေႃႈ တေပဵၼ်ၵၢၼ်ပီသုတ်းထၢႆႉ ႁဝ်းၶႃႈၵေႃႈ တေလႆႈၽၢတ်ႇယၢၼ်ၵၼ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ် ၵူႈလွင်ႈလွင်ႈၵေႃႈ လႆႈဝႃႈပဵၼ်တီႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉတႄႉ တီႈဢၼ်ႁဝ်းၶႃႈလႆႈမႃးထူပ်းၵၼ် ႁူႉၸၵ်းမူၺ်ႉတိုဝ်းၵၼ် တီႈဢၼ်ႁဝ်းၶႃႈ လႆႈပဵၼ်ဢူၺ်းၵေႃႉဢီးသဵင်ၵၼ် တီႈဢၼ်ႁဝ်းၶႃႈလႆႈမႃးထူပ်း ပွၵ်ႈမႄႈၶဝ် တၢင်းၼွၵ်ႈ ၼႂ်းသူဝ်ႇသျႄႇမီႇတီႇယႃႇ ၸိူဝ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉ။ ဢမ်ႇဝႃႈတီႈၼႂ်းၽဝၸၢတ်ႈပၢၼ်ႁဝ်းၼႆႉၼေႃႈ မၢင်ပွၵ်ႈၵေႃႈ တေမီးၵူၼ်းပၼ်ႁႅင်းၸႂ်ႁဝ်း၊ မၢင်ပွၵ်ႈၵေႃႈ တေဢမ်ႇမီးၵူၼ်းပၼ်ႁႅင်းၸႂ်ႁဝ်း။ ၵူၺ်းၵႃႈဝႃႈ လိုၼ်းသုတ်း ႁဝ်းၶႃႈတေလႆႈႁၵ်ႉတူဝ်ၸဝ်ႈၵဝ်ႇ။ ၼႂ်းလေႃးၵၵူင်းၵၢင်ၼႆႉ လွင်ႈလီလွင်ႈႁၢႆႉ လွင်ႈၸဵပ်းလွင်ႈသႅပ်ႇ လွင်ႈထဝ်ႈလွင်ႈတၢႆၵေႃႈ ႁဝ်းၶႃႈတိုၼ်းတေလႆႈလပ်းထၢမ်ပူၼ်ႉၵႂႃႇယူႇၶႃႈ။ ယွၼ်ႉပိူဝ်ႈၼၼ် တီႈၼႂ်းၽဝၸၢတ်ႈပၢၼ်ႁဝ်း မိူဝ်ႈႁဝ်းတိုၵ်ႉလႆႈၶတ်းၸႂ်တႃႇမုင်ႉႁေႃႁိူၼ်းလႄႈသင် မိူဝ်ႈႁဝ်းၶႃႈတိုၵ်ႉၶတ်းၸႂ်တႃႇၽဝၸၢတ်ႈပၢၼ်ပေႃးတေလီၵႂႃႇ ၸိူင်ႉႁိုဝ် လွင်ႈထၢင်ႇလဵၵ်ႉ လွင်ႈသႄႉၼႄး လွင်ႈသႄႉသွမ်း ႁဝ်းၶႃႈတိုၼ်းတေလႆႈထူပ်း။ ဢမ်ႇဝႃႈပဵၼ်သင်ၶႃႇ ပဵၼ်ၵေႃႉ ၸိူင်ႉၼၼ်ၼႃႇ ပဵၼ်ၵေႃႉၼိုင်ႈ ၶႅမ်ႉဝႆႉလူး ၵူၺ်းၵႃႈ ႁဝ်းၶႃႈတိုၼ်းတေလႆႈတေႃႇသူႈၵႂႃႇ။ မႃးမီး မၼ်းလႆႈ ၵူၼ်းဢၼ်ၸိုဝ်ႈသဵင်လိုဝ်းလင် ဢူၺ်းၵေႃႉဢီးသဵင် သုင်းသွမ်းဝႆႉၼႃႇ ၵေႃႈဢႅဝ်ႇတီႈၼႂ်းဝၢင်းၸၼ်ႉၸွမ်ႁဝ်းၶႃႈ။ တီႈၼႂ်းဝၢင်း ဢႅဝ်ႇတီႈႁိူဝ်ႈၸွတ်ႇၸွတ်ႇ ၶဝ်ႁဵတ်းႁိုဝ် ပေႃးထၢင်ႇလၢႆပီၵေႃႈ တေဢမ်ႇဢႅဝ်ႇ။ ၶဝ်ၵေႃႈ ဢမ်ႇထူပ်းႁႃႉ ၶဝ်ၵေႃႈထူပ်းယူႇၼႃႇ။ ၵူၺ်းၵႃႈဝႃႈ ပီၵွၼ်ႇ ႁဵတ်းၸွတ်ႇတႃႇၼႃႈမၼ်းၼၼ်ႉလႄႈ လဵင်ႉဢၢႆႈၸိမ်းဢႃႈ။ ႁဝ်းၼႆႉ ပွတ်းဢွၼ်ႇတွၼ်ႈၼိုင်ႈၵူၺ်း။ ႁဝ်းၶႃႈ ၵွၼ်ႇ ဢမ်ႇႁဵတ်းၸွတ်ႇတႃႇၼႃႈမၼ်းၼႃႇ။ ၵွၼ်ႇပိူၼ်ႈထၢင်ႇ ပေႃးပွႆႇမႃး ပေႃးမီးငိုၼ်းမီးတွင်းမႃး ၶီႈၼႄ ၶီႈတႃၸိူဝ်းၼႆႉ ႁဝ်းၶႃႈတေလႆႈထွမ်ႇသဵင်ႁူဝ်ၸႂ် ထွမ်ႇသဵင်လွင်ႈယိူင်းဢၢၼ်းတူဝ်ၸဝ်ႈၵဝ်ႇ ဝႃႈၸဝ်ႈၵဝ်ႇၶႂ်ႈမီးၼမ်ႉၵတ်ႉၸိုင် ဝႃႈၸဝ်ႈၵဝ်ႇၶႂ်ႈမီးလွင်ႈၶိုၼ်ႈယႂ်ႇၸိုင် ဝႃႈၸဝ်ႈၵဝ်ႇၶႂ်ႈႁဵတ်းပဵၼ်ၵူၼ်း ၸိူင်ႉႁိုဝ် တီႈၼႂ်းၽဝၸၢတ်ႈပၢၼ် ဢၼ်ႁဝ်းတိုၵ်ႉမီးလူမ်းထူၺ်ႈၸႂ်ၼႆႉ ႁဝ်းၶႃႈဝူၼ်ႉထတ်းသၢင်သေ ႁဵတ်းသၢင်ႈၵႂႃႇၶႃႈ။ ယွၼ်ႉပိူဝ်ႈၼၼ် မိူဝ်ႈၽွင်းႁဝ်းၶႃႈ လႆႈလဵပ်ႈႁဵၼ်းလႄႈသင် မိူဝ်ႈၽွင်းႁဝ်းၶႃႈ တိုၵ်ႉတေႃႇသူႈၵႂႃႇၼႂ်းၸၢတ်ႈပၢၼ် ၵူၼ်းလႆႈၸိူဝ်းလႆႈၵေႃႈ ႁဝ်းၶႃႈတိုၼ်းတေလႆႈထူပ်း။ ၼိုင်ႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၼၼ်ႉပဵၼ်ၵၢပ်ႈပၢၼ်ၼႂ်းသူဝ်ႇသျႄႇမီႇတီႇယႃႇ လွင်ႈၶိုၼ်ႈယႂ်ႇ လွင်ႈထၢင်ႇလဵၵ်ႉ လွင်ႈၶႄႉၵႂၢမ်းသႄႉၼႄးသေ မၼ်းတိုၼ်းတေ ၵႂႃႇ ယႃႇလိုမ်းႁၵ်ႉတူဝ်ၸဝ်ႈၵဝ်ႇၶႃႈၼႃႈ၊ ယႃႇလိုမ်းပၼ်ႁႅင်းတူဝ်ၸဝ်ႈၵဝ်ႇ။ ဢၼ်ၼႆႉၵေႃႈ တေပဵၼ်ဢွင်ႈတီႈ ၼႂ်းၸၼ်ႉၸွမ်ၸဝ်ႈၶဝ်ၵေႃႈၼေႃႈ။ ႁဝ်းၶႃႈ ၸဝ်ႈၶူးၵွၼ်း ၸဝ်ႈၶူးႁၼ်ၼုမ်ႇ ၸဝ်ႈၶူးတုမ် ၶႃႈႁဝ်းၸဝ်ႈၼုမ်ႇလႅင်း ႁဝ်းၶႃႈ ယူႇၵေႃႉတီႈၵေႃႉတၢင်း ယူႇလႆႈၶႃႈ တင်ႈယၢၼ်းမိူင်းၵိုင် ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈလႆႈမႃးႁဵၼ်းႁူႉၸၵ်းၵၼ် ၼႂ်းမိူင်းထႆးသေလႄႈ မၢင်ၵေႃႉၵေႃႈ ၽၢတ်ႇယၢၼ်ႁဝ်းၶႃႈၵေႃႈ မီးတင်းၼမ်ၼၼ်ႉၼေႃႈ။ မၢင်ၵေႃႉၵေႃႈ မိူၼ်ၸိူင်ႉၼင်ႇ ၶူးဝႃးဢႃႇၸၢၼ်ႇႁဝ်း မိူဝ်ႈႁဝ်းၶႃႈ တႄႇၸႃႉႁဵၼ်း ပီ 1 ပီ 2 ၸိူဝ်းၼႆႉၵေႃႈ လႆႈထူပ်းၶူးဝႃးဢႃႇၸၢၼ်ႇ တင်းၼမ်တင်းလၢႆၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၵေႃႈ လႆႈၽၢတ်ႇယၢၼ် လႆႈၵေႃႉၸိူဝ်းၼႆႉၶႃႈၼေႃႈ။ တႄႇဝႃႈ ပဵၼ်ၸိူင်ႉႁိုဝ်ယဝ်ႉ လွင်ႈယိူင်းဢၢၼ်းတူဝ်ၸဝ်ႈၵဝ်ႇ လွင်ႈမုင်ႈမွင်းတူဝ်ၸဝ်ႈၵဝ်ႇ ၵႂႃႇဝၼ်းတႃႇမိူဝ်းၼႃႈၼႆႉ ႁဝ်းၶႃႈတေလႆႈၶတ်းၸႂ်သိုပ်ႇယၢင်ႈၵႂႃႇ တီႈၼႂ်းၽဝၸၢတ်ႈပၢၼ်ႁဝ်း လွင်ႈလီလွင်ႈႁၢႆႉ လွင်ႈမူၼ်ႈလွင်ႈသိူဝ်း ႁဝ်းၶႃႈတိုၼ်းတေလႆႈထူပ်း။ မိူဝ်ႈၽွင်းႁဝ်းထူပ်း လွင်ႈၶမ်ဢူၵ်းၶမ်ၸႂ် ႁဝ်းၶႃႈၶိုၼ်းမႃးပၼ်ႁႅင်းတူဝ်ၸဝ်ႈၵဝ်ႇ။ မိူဝ်ႈၽွင်းႁဝ်း ဝူၼ်ႉဢမ်ႇပဵၼ် ႁဵတ်းဢမ်ႇသၢင်ႈၼႆၵေႃႈ ဢေႃႈ ၸၢတ်ႈပၢၼ်ႁဝ်းၶႃႈၼႆႉ တိုၼ်းတေလႆႈတေႃႇသူႈ တိုၼ်းတေလႆႈၶတ်းၸႂ်သေလႄႈ သိုပ်ႇယၢင်ႈၵႂႃႇၸွမ်းယိူင်းဢၢၼ်းတူဝ်ၸဝ်ႈၵဝ်ႇၼႆၸိုင် လွင်ႈၶိုၼ်ႈယႂ်ႇမၢၵ်ႈမီး တီႈၼႂ်းၽဝၸၢတ်ႈပၢၼ်ႁဝ်း ယုမ်ႇယမ်ဝႃႈ မၼ်းၵေႃႈတိုၼ်းတေပဵၼ်မႃးယူႇၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်ၶလိပ်ႉဝီႇတီႇဢူဝ်ႇ ဢၼ်ၸဝ်ႈၶဝ်ထၢႆႇဝႆႉ မိူဝ်ႈတွပ်ႇလိၵ်ႈပီ 2 ယဝ်ႉၶႃႈၼေႃႈ။ ၵေႃႈၵႃႈ လၢႆးမိုဝ်းသဵၼ်ႈမိုဝ်းႁေၵေႃႈ ထၢႆႇၶလိပ်ႉဝီႇတီႇဢူဝ်ႇၸိူင်ႉၼၼ်ၼေႃႈ။ တီႈၼႂ်း မိူၼ်ၸိူင်ႉၼင်ႇ ပီၼိုင်ႈ ႁဝ်းၶႃႈႁဵၼ်းၼႆၵေႃႈ ႁဝ်းၶႃႈတေထူပ်းဢႃႇၸၢၼ်ႇတၢင်းၼွၵ်ႈၶဝ် တင်းၼမ်တင်းလၢႆၶႃႈၼေႃႈ။ တေမွၵ်ႈ ၸဵတ်း ပႅတ်ႇ ၵဝ်ႈၵေႃႉ 10 ၵေႃႉ ၸိူင်ႉၼၼ်။ တေႃႇပီသွင်မႃး ဢႃႇၸၢၼ်ႇမၼ်းၵေႃႈ ယွမ်းလူင်းၵႂႃႇ ႁဝ်းၶႃႈတေထူပ်း ႁႃႈႁူၵ်းၵေႃႉ ၸိူင်ႉၼႆယဝ်ႉၵေႃႈ ၵၢၼ်ႁဵၼ်းၵေႃႈ ယွမ်းလူင်းၵႂႃႇဢၼ်ၼိုင်ႈၶႃႈၼႃႇၼေႃႈ။ တႄႇဝႃႈ ႁဝ်းၵေႃႈထူပ်းလႆႈၸိူဝ်းလႆႈယၢင်ႇမၼ်း ၸိူင်ႉၼၼ်ၼေႃႈ၊ ၶေႃႈသွပ်ႇၵၢင်မၼ်း ၸိူင်ႉၼႆ လႆႈၸိူဝ်းလႆႈယၢင်ႇၶႃႈၼႃႇၼေႃႈ။ တႄႇဝႃႈ မၼ်းၵေႃႈယၢပ်ႇတႄႉၶႃႈ ပၼ်ႁႃတီႈၼႂ်းၵၢၼ်ႁဵၼ်းၼေႃႈ။ မၼ်းမိူၼ်ၸိူင်ႉၼၼ်ၼႃႇ ၵူၼ်းႁဵတ်းၵၢၼ်ႁဵတ်းငၢၼ်းၵေႃႈ ပၼ်ႁႃမၼ်းၵေႃႈ တိုၼ်းတေမီး၊ ၵူၼ်းသွၼ်လီသွၼ်ႁၢႆႉ ပၼ်ႁႃၽႂ်ၵေႃႈ မၼ်းတိုၼ်းမီးယူႇၶႃႈ တီႈၼႂ်းၽဝၸၢတ်ႈပၢၼ်ၼေႃႈ။ ၵူၺ်းၵႃႈ ႁဝ်းတိုၼ်းတေလႆႈတေႃႇသူႈၼၼ်ႉၼႃႇၼေႃႈ။ ထိုင်မႃးပီၼႆႉၵေႃႈ လႆႈဝႃႈမႃးႁဵၼ်း ပီသၢမ်ၶႃႈၼေႃႈ၊ ပီသၢမ်ၵေႃႈ ႁဝ်းၶႃႈတေလႆႈႁဵၼ်းၶဝ်ႈတင်း မႃးပွၵ်ႈ 3 ဝၼ်း 4 ဝၼ်း ၸိူင်ႉၼၼ်ၼေႃႈ။ ႁဵၼ်းၵႂႃႇၸိူင်ႉၼႆ ၼႂ်း 1 ပီၵၢၼ်ႁဵၼ်းႁဝ်းၶႃႈ တေမီး 1 ထိူမ်ၼႃႇ တေမီး 4 လိူၼ်ပၢႆၼၼ်ႉၼႃႇ။ ႁဵၼ်းၵႂႃႇ ၶဝ်ႈတင်းသွင်ထိူမ် ပေႃးဝႃႈသွင်ထိူမ်ၼႆၵေႃႈ ယဝ်ႉၵေႃႈ မၼ်းတေယဝ်ႉၵႂႃႇ 1 ပီ ႁဝ်းၵေႃႈလႆႈပိၵ်ႉၵၢၼ်ႁဵၼ်းၼေႃႈ။ တႄႇဝႃႈ 1 ထိူမ် 1 ထိူမ်ၼႆႉ ႁဝ်းၶႃႈတေလႆႈၸၢႆႇၵၢၼ်ႁဵၼ်း မၼ်းၵေႃႈငၢႆႈငၢႆႈၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်ၶလိပ်ႉဝီႇတီႇဢူဝ်ႇ မိူဝ်ႈၸဝ်ႉယူႇတီႈဝတ်ႉၵဝ်ႇႁဝ်း ၵေႃႈၵႂႃႇမႃး ပွၵ်ႈလႂ်ၵေႃႈ မီးလူတ်ႉႁပ်ႉသူင်ႇ မၢင်ပွၵ်ႈၵေႃႈ ဢမ်ႇမီး ၸိူင်ႉၼၼ်ၼေႃႈ။ ၵေႃႈၵႂႃႇ 1 ဝၼ်း ပႆၵႂႃႇ 100 ပႆမႃး 100 မႃး တၢင်းၵိၼ်တၢင်းယမ်ႉမႃး 200-300 ၵေႃႈ ဢမ်ႇပႄႉၵႃႈၵႃႈ မၼ်းၸိူင်ႉၼႆၶႃႈၼေႃႈ။ ၵေႃႈပေႃးဝႃႈ တိုၵ်ႉလႆႈတေႃႇသူႈၵႂႃႇ ၸိူင်ႉၼၼ်ၼေႃႈ။ တႄႇဝႃႈ ၸိူင်ႉႁိုဝ်ၵေႃႈယဝ်ႉ ႁဝ်းၶႃႈတေလႆႈပၼ်ႁႅင်းၸႂ်တူဝ်ၸဝ်ႈၵဝ်ႇႁေ သိုပ်ႇယၢင်ႈၵႂႃႇၸွမ်းလွင်ႈၼွၼ်းၾၼ် သိုပ်ႇယၢင်ႈၵႂႃႇၸွမ်းလွင်ႈမုင်ႈမွင်းတူဝ်ၸဝ်ႈၵဝ်ႇ ၼင်ႇႁိုဝ် လွင်ႈဢၼ်ၸဝ်ႈၵဝ်ႇမုင်ႈမွင်း ၶႂ်ႈသၢင်ႈတီႈၼႂ်းၽဝၸၢတ်ႈပၢၼ် ဢမ်ႇဝႃႈတီႈၼႂ်းၽဝၸၢတ်ႈပၢၼ်ႁဝ်း ဢမ်ႇမီးတၢင်းသိုဝ်ႈၵေႃႈယဝ်ႉ တေလႆႈမႃးႁၼ်ၸဝ်ႈ မၼ်းၶႃႈၵေႃႈ ဢမ်ႇၸႂ်ႈဝႃႈ မီးၵူၼ်းၵမ်ႉထႅမ်တၢင်း ၵေႃႈလိူဝ်သေဝႃႈ ၸဝ်ႈၵဝ်ႇၶႂ်ႈမီးတၢင်းႁူႉသေလႄႈ ၵေႃႈ ၽၢတ်ႇယၢၼ်ဝၢၼ်ႈၵိူတ်ႇမိူင်းၼွၼ်းသေလႄႈ မႃးယူႇထၢင်ႇသဝ်း တီႈၼႂ်းမိူင်းထႆး ၶဝ်ႈတင်း 2 ပီပၢႆၼေႃႈ။ ထႅင်ႈပီၼႃႈမႃး ပီ 2027 မႃးၵေႃႈ ၵၢၼ်ႁဵၼ်းႁဝ်းၵေႃႈ ပဵၼ်ၵၢၼ်ႁဵၼ်းသုတ်းထၢႆႉလိုၼ်းသုတ်း ၵေႃႈသင်ဝႃႈႁဵၼ်းယဝ်ႉတူဝ်ႈၵေႃႈလီငၢမ်း ၶဝ်ႈတၢင်းၵၢၼ်ႁဵၼ်းၵေႃႈတေယဝ်ႉ သင်ဝႃႈ မီးတိုဝ်ႉတၢင်း မီးတၵႃႇပေႃႈမႄႈၶဝ်ၵမ်ႉထႅမ်ၼႆၵေႃႈ တေသိုပ်ႇႁဵၼ်း MA ထႅင်ႈၶႃႈၼၼ်ႉၼႃႇၼေႃႈ။ သင်ဝႃႈဢမ်ႇမီးၼႆၵေႃႈ ဢမ်ႇပႆႇသင်ဝႃႈႁိုဝ်ၵၼ်ၼေႃႈ ၵုသူဝ်ႇၼၼ်ႉၼႃႇ ၵေႃႈပဵၼ်သင်ဝႃႈ တီႈၼႂ်းၽဝၸၢတ်ႈပၢၼ်ႁဝ်း တေယၢပ်ႇတေသိူဝ်းၵေႃႈ တိုၼ်းတေလႆႈတေႃႇသူႈ ဝႃႈၸဝ်ႈၵဝ်ႇ ၶႂ်ႈပဵၼ်ၵူၼ်းၸိူင်ႉႁိုဝ် ၶႂ်ႈပဵၼ်လွင်ႈဢၼ်မုင်ႈမွင်း ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈ တီႈၼႂ်းၽဝၸၢတ်ႈပၢၼ်ႁဝ်း ၵေႃႈတေၶတ်းၸႂ်တေႃႇသူႈသိုပ်ႇယၢင်ႈၵႂႃႇ။ ၵေႃႈၽၢၵ်ႇတွၼ်ႈထိုင် ၽူႈတူၺ်းဝီႇတီႇဢူဝ်ႇၶဝ် တင်းမူတ်းတင်းသဵင်ႈ တီႈၼႂ်းၸၢတ်ႈပၢၼ်ႁဝ်း တီႈၼႂ်းၽဝႁဝ်း ႁႂ်ႈမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ႁႂ်ႈမေႃႁၵ်ႉတူဝ်ၸဝ်ႈၵဝ်ႇ။ မၢင်ပွၵ်ႈၵေႃႈ တေထူပ်းၺႃးလွင်ႈၶၢမ်ႇဢူၵ်းၶၢမ်ႇၸႂ် ပၼ်ႁႃလႄႈ ၸိူဝ်းလႂ် ၵူၺ်းၵႃႈ ယုမ်ႇယမ်ဝႃႈ ဝၼ်းၼိုင်ႈ မၼ်းၵေႃႈတေလႆႈတေႃႇသူႈပူၼ်ႉထၢၼ်ႈမၼ်းၵေႃႈ ယွၼ်ႉပိူဝ်ႈၼၼ် ႁၵ်ႉတူဝ်ၸဝ်ႈၵဝ်ႇၼမ်ၼမ် ပၼ်ႁႅင်းတူဝ်ၸဝ်ႈၵဝ်ႇၼမ်ၼမ်။ မိူဝ်ႈၽွင်းႁဝ်းထူပ်းလွင်ႈၶၢမ်ႇၸႂ်ၵေႃႈ ယႃႇပေထၢင်ႇလဵၵ်ႉတူဝ်ၸဝ်ႈ၊ မိူဝ်ႈၽွင်းႁဝ်းသိူဝ်းၸႂ်ၼႆၵေႃႈ ယႃႇပေလိုမ်း ဝူၼ်ႉဝႃႈ ဢၼႃႇၶူတ်ႉတူဝ်ၸဝ်ႈၵဝ်ႇ တိုၵ်ႉမီးတင်းၼမ်တင်းလၢႆ ၶတ်းၸႂ်သိုပ်ႇယၢင်ႈၵႂႃႇ။ ယွၼ်ႉပိူဝ်ႈၼၼ် လွင်ႈၵၢၼ်ယူႇထၢင်ႇသဝ်း ဝၢၼ်ႈၵိူတ်ႇမိူင်းၼွၼ်းပိူၼ်ႈၼႆႉ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈငၢႆႈ။ ၵူၺ်းၵႃႈဝႃႈ တေမီးလွင်ႈပၼ်ႁႃၸိူင်ႉႁိုဝ်ၵေႃႈယဝ်ႉ ႁႂ်ႈႁဝ်းၶႃႈမေႃႁၵ်ႉၶွမ်ၵၼ် မေႃပၼ်ႁႅင်းၸႂ်ၵၼ် မေႃလုမ်းလႃးတူၺ်းထိုင်ၵၼ်။ ယွၼ်ႉပိူဝ်ႈၼၼ် သင်ဝႃႈႁဝ်းၶႃႈမေႃႁၵ်ႉမေႃႁွမ် မေႃလုမ်းလႃးတူၺ်းထိုင်ၵၼ်ၼႆ တီႈၼႂ်းၽဝတူဝ်ႁဝ်းၶႃႈႁိုဝ် တီႈၼႂ်းၼေႃႇတႅၼ်းၶိူဝ်းႁဝ်း ဢၼႃႇၶူတ်ႉႁဝ်းၶႃႈ တေမီးလွင်ႈၶိုၼ်ႈယႂ်ႇ တေမီးလွင်ႈတၢင်းသိူဝ်းၸႂ်။ ယွၼ်ႉပိူဝ်ႈၼၼ် ၵူႈၵေႃႉ တီႈၼႂ်းၽဝၸၢတ်ႈပၢၼ်ႁဝ်း ႁႂ်ႈမေႃႁၵ်ႉတူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈတီႈသုတ်းၶႃႈဢေႃႈ။ ႁႂ်ႈမေႃပွင်ႇၸႂ် ႁႂ်ႈမေႃထွမ်ႇသဵင်တူဝ်ၸဝ်ႈ တီႈလိုၼ်းသုတ်း မီးသင်ဝႃႈ တီႈၼႂ်းၽဝၸၢတ်ႈပၢၼ် ဢမ်ႇမီးၽႂ်မႃးႁၵ်ႉသူ ဢမ်ႇမီးၽႂ်ပွင်ႇၸႂ်ပၼ်သူၼႆသေတႃႉၵေႃႈ သူၵေႃႈ ပွင်ႇၸႂ်ပၼ်တူဝ်ၸဝ်ႈၵဝ်ႇ ႁၵ်ႉတူဝ်ၸဝ်ႈၵဝ်ႇၼမ်ၼမ် လုမ်းလႃးတူဝ်ၸဝ်ႈၵဝ်ႇၼမ်ၼမ် လီတူဝ်သုတ်းဢေႃႈၶႃႈၼႃႈ။ ယွၼ်ႉပိူဝ်ႈၼၼ် ယူႇတီႈၼႆႈသေလႄႈ ဢၼ်ၸဝ်ႈၶဝ်လႆႈမႃးႁဵၼ်းလိၵ်ႈမိူင်းထႆး လွင်ႈပၼ်ႁႃ လွင်ႈယၢပ်ႇၵိၼ်းၸႂ်ၵေႃႈ မီးတင်းၼမ်တင်းလၢႆ။ ၵူၺ်းၵႃႈဝႃႈ ၶတ်းၸႂ်ယုမ်ႉသေလႄႈ ၶတ်းၸႂ်တေႃႇသူႈၵႂႃႇ ယုမ်ႇယမ်ဝႃႈ ဝၼ်းၼိုင်ႈ တေထိုင်တီႈယိူင်းမၢႆႁွတ်ႈတီႈပႆ။ ၼွင်ႉၼွင်ႉပီႈပီႈၶဝ်ၵေႃႈလႄႈသင် ဢၼ်တိုၵ်ႉလႆႈတေႃႇသူႈၸၢတ်ႈပၢၼ်ၼႆႉၵေႃႈ ယႃႇၸႂ်လဵၵ်ႉၶႃႈၼႃႈ။ ၶတ်းၸႂ်သိုပ်ႇယၢင်ႈၵႂႃႇ ႁႂ်ႈပေႃးထိုင်တီႈယိူင်းဢၼ် တေမုင်ႈမွင်းတူဝ်ၸဝ်ႈၵဝ်ႇ။ ၽၢႆႇတၢင်းလင် မီးၵူၼ်းပႂ်ႉထႃႈ ပေႃႈမႄႈ ပီႈၼွင်ႉ ဢူၺ်းၵေႃႉဢူၺ်းသဵင်ႈ ၵူၼ်းၼႂ်းပွၵ်ႉၼႂ်းယွင်ႈ ၵူၼ်းၼႂ်းဝၢၼ်ႈၼႂ်းမိူင်း ၼႂ်းဢိူင်ႇၼႂ်းဝဵင်း မုင်ႈမွင်းပႂ်ႉထႃႈ ၽူႈမီးၼမ်ႉၵတ်ႉတၢင်းၶႅၼ်ႇ။ ယွၼ်ႉပိူဝ်ႈၼၼ် ၽၢၵ်ႇထိုင်ၵူႈၵေႃႉ ႁႂ်ႈမေႃလုမ်းလႃးတူၺ်းထိုင် ႁၵ်ႉႁွမ်ပႅင်းၵူၼ်းၼုမ်ႇ ႁႂ်ႈမေႃလုမ်းလႃးတူၺ်းထိုင် ႁၵ်ႉႁွမ် ထိင်းသိမ်းၽႃႇသႃႇလိၵ်ႈလၢႆး။ ယွၼ်ႉပိူဝ်ႈၼၼ် ၵူႈၵေႃႉ ၶတ်းၸႂ်ႁႂ်ႈထိုင်တီႈယိူင်းဢၼ် ဢမ်ႇဝႃႈတီႈၼႂ်းၸၢတ်ႈပၢၼ် တေမီးလွင်ႈၸိူင်ႉႁိုဝ်ၵေႃႈယဝ်ႉ သိုပ်ႇယၢင်ႈၶႃႈ ၵူႈၵေႃႉၼႃႈ။ ဢၼ်ၸဝ်ႈၶဝ်မႃးယူႇမိူင်းထႆးၶဝ်တင်း 2 ပီၼႆႉၵေႃႈ လိူဝ်သေဝႃႈပၼ်ႁႅင်းၸႂ်တူဝ်ၸဝ်ႈၵေႃႈ ဢမ်ႇမီးၽႂ်ၶႃႈၼႃႇၼေႃႈ။ လႆႈထူပ်းပၼ်ႁႃလၢႆၸိူဝ်ႉလၢႆယၢင်ႇ မီးလွင်ႈယၢပ်ႇၵိၼ်းၸႂ်တင်းၼမ်တင်းလၢႆ ပၼ်ႁႅင်းၸႂ်တူဝ်ၸဝ်ႈၵေႃႈ ႁႂ်ႈသိုပ်ႇယၢင်ႈၵႂႃႇႁၼ်တေႃႇထိုင်မႃးမိူဝ်ႈလဵဝ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ် တီႈၼႂ်းၽဝၸၢတ်ႈပၢၼ်ႁဝ်း ႁၵ်ႉတူဝ်ၸဝ်ႈၵဝ်ႇၼႆႉ လီတီႈသုတ်းၶႃႈ။ မၢင်ပွၵ်ႈႁဝ်းၵေႃႈႁၵ်ႉၵူၼ်းမၢင်ၵေႃႉ တႄႇဝႃႈလိုၼ်းသုတ်း လႆႈၼႅင်ႈဢူၵ်းၼႅင်ႈၸႂ်။ ယွၼ်ႉပိူဝ်ႈၼၼ် ၵူႈၵေႃႉ လွင်ႈၶိုၼ်ႈယႂ်ႇ လွင်ႈမၢၵ်ႈမီး လွင်ႈတၢင်းသိူဝ်းၸႂ် လွင်ႈၵျေႃႇမူၼ်ႈ မၼ်းမီးတီႈႁဝ်းၵူၺ်း မၼ်းမီးတီႈၼႂ်းမၢၵ်ႇႁူဝ်ၸႂ် ဢမ်ႇလႆႈမီးတီႈၽႂ်ၶႃႈၼႃႇ။ ယွၼ်ႉပိူဝ်ႈၼၼ် ႁၵ်ႉတူဝ်ၸဝ်ႈၵဝ်ႇၼမ်ၼမ်ၶႃႈ ၵူႈၵေႃႉ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉ။